ၼႆႉ ၶဝ် ၼၼ်ႉၼႆႉ ဢၼ်သိုၵ်းၸုမ်း ယိပ်းၵွင်ႈၵၢင်ႇလၢၵ်ႈၼၢၵ်ႈၼေႃႈ သၢမ်ၸုမ်း ၵႂႃႇႁူပ်ႉမၢၼ်ႈတီႈၼေႇပျီႇတေႃႇၼႃႇ ပီႈၼွင်ႉၼေႃႈ။ ၼိုင်ႈ ဝႃႉ သိုၵ်းဝႃႉ၊ သွင် သိုၵ်းမိူင်းလႃး၊ သၢမ် သိုၵ်းၶူဝ်းၶဵဝ်ၼႃႇ ပီႈၼွင်ႉၼေႃႈ။ သၢမ်ၸုမ်းၼႆႉ လႆႈၵႂႃႇႁူပ်ႉထူပ်းမၢၼ်ႈ တီႈၼေႇပျီႇတေႃႇ ပီႈၼွင်ႉၼႃႇ။ ထႅင်ႈယဝ်ႉ ပီႈၼွင်ႉၼႃႇ၊ ထႅင်ႈယဝ်ႉ ထႅင်ႈယဝ်ႉၼႆႉ တွင်ႈလႆႈဝႃႈ ထႅင်ႈယဝ်ႉ ထႅင်ႈပွၵ်ႈၼိုင်ႈယဝ်ႉၼႆႉ ပီႈၼွင်ႉၵၼ်ၼႃႇ။ ၼႆႉၼႃႇ ပီႈၼွင်ႉၵူၼ်းမိူင်းတႆးႁဝ်းၶႃႈ ပီႈၼွင်ႉႁဝ်းၵေႃႈ တေလၢမ်းႁူႉ တေလၢမ်းဢွၵ်ႇၶႃႈယူဝ်ႉ ဝႃႈဢီႈသင်ပဵၼ်ဢီႈသင်ၼေႃႈ။ ၵွပ်ႈၸိူင်ႉၼၼ် ဝၼ်းမိူဝ်ႈၼႆႉ ယၢမ်းလဵဝ်ၼႆႉ ပီႈၼွင်ႉႁဝ်းၵေႃႈ လႆႈႁူႉ ဢၼ်ၵႂႃႇႁူပ်ႉထူပ်းမၢၼ်ႈၼၼ်ႉ ပီႈၼွင်ႉႁဝ်း ဝူၼ်ႉတူၺ်းလူး၊ လၢႆမူႇလၢႆၸုမ်း ၵႂႃႇႁူပ်ႉထူပ်းမၢၼ်ႈ ၵေႃႉဢၼ်တၢင်တူဝ်မၢၼ်ႈၼၼ်ႉ ပဵၼ်ၵေႃႉလဵဝ် ပီႈၼွင်ႉႁဝ်းၼႃႇ။ မိၼ်းဢွင်ႇလၢႆႇ ပွႆႇလၢတ်ႈတေႃႇသိုၵ်းၸၢဝ်းၶိူဝ်းၼၼ်ႉ ၵေႃႉလဵဝ်။ ၵူၺ်းၼႃႇ သိုၵ်းၸၢဝ်းၶိူဝ်း သမ်ႉၵႂႃႇလၢတ်ႈတေႃႇမၢၼ်ႈ လၢႆမူႇလၢႆၸုမ်း၊ ၵႂႃႇၵေႃႈဢမ်ႇၽွမ်ႉၵၼ် ၵႂႃႇၵေႃႈဢမ်ႇၽွမ်ႉၵၼ်။ မိူၼ်ၼင်ႇ မိူင်းလႃးႁေ ဝႃႉႁေ ၶူဝ်းၶဵဝ်ဢၼ်ၼၼ်ႉတႄႉ ၶဝ်ၵႂႃႇ ပီႈၼွင်ႉၼႃႇ။ ၽႅၼ်ၵၢၼ်ဢၼ်ၼႆႉၼႆႉ ပီႈၼွင်ႉႁဝ်းၶႃႈ ၽႅၼ်ၵၢၼ်ဢၼ်ၼႆႉ ၽိင်ႈတၢင်းဢၼ်ၼိုင်ႈ ၵဝ်ၶႃႈတူၺ်းတႄႉ မၼ်းၵႂႃႇၵႆ ပီႈၼွင်ႉၼႃႇ။ ၽႅၼ်ၵၢၼ်ဢၼ် တီႈသၢမ်ၸုမ်းၼႆႉ ႁူပ်ႉထူပ်းမၢၼ်ႈတႄႉ ၽႅၼ်ၵၢၼ် ၵမ်းလိုၼ်းသုတ်းမႃး ၵေႃႈၶိုၼ်းတေမႃးပဵၼ်ပၢင်တိုၵ်း သိုၵ်းသိူဝ်ယိုဝ်းၵၼ်ၵပ်း သိုၵ်းၶူဝ်းလၢႆး ထႅင်ႈၵၼ်ၼၼ်ႉၵူၺ်း ပီႈၼွင်ႉၶႃႈၼႃႇ။ ၵၼ်ၼၼ်ႉၵူၺ်းၶႃႈ ပီႈၼွင်ႉၵူၼ်းမိူင်းတႆးႁဝ်းၶႃႈ လႆႈပွင်ႇၸႂ်။ ၽႅၼ်ၵၢၼ်ၵႂႃႇႁူပ်ႉထူပ်း ႁႂ်ႈၵူၼ်းမိူင်းႁဝ်းလႆႈၵတ်းယဵၼ်ၼႆႉမီး၊ ၽႅၼ်ၵၢၼ်ၵႂႃႇႁူပ်ႉထူပ်း ႁႂ်ႈမိူင်းတႆးႁဝ်းၶိုၼ်ႈယႂ်ႇၼႆႉၵေႃႈမီး၊ ၽႅၼ်ၵၢၼ်ၵႂႃႇႁူပ်ႉထူပ်း ႁႂ်ႈႁဝ်းလွႆးလွတ်ႈလႅဝ်းသဝ်းၶေႃၼႆႉၵေႃႈမီး၊ ၽႅၼ်ၵၢၼ်ၵႂႃႇႁူပ်ႉထူပ်းမၢၼ်ႈၼၼ်ႉ ၼင်ႇႁိုဝ်မၢၼ်ႈဝႃႈတေပွၵ်ႈမိူဝ်းၶိုၼ်းမိူင်းၶဝ်ၼႆႉၵေႃႈမီး ပီႈၼွင်ႉၼႃႇ။ မီးၶႃႈ။ ၵမ်းၵမ်း ၸုမ်းၼိုင်ႈၵႂႃႇလၢတ်ႈတေႃႇမၢၼ်ႈ လႅၼ်ႈၵႂႃႇၸုမ်းမၢၼ်ႈၼႆႉမီး ပီႈၼွင်ႉၼႃႇ။ ၵွပ်ႈပိူဝ်ႈၼႆ ပီႈၼွင်ႉႁဝ်းၶႃႈ ၵွပ်ႈပိူဝ်ႈဝႃႈ မၢၼ်ႈၼႆႉ ၵႃႇရၼ်ႇတီႇ ႁပ်ႉႁွင်းဝႃႉဝႆႉ ၸုမ်းၸိူဝ်းဢၼ်မိူင်းလႃးလႄႈ သမ်ႉတင်း ဝၢၼ်ႈႁႆးၼႆႉ ဢႃးၵူဝ်းဝႃႉ မၢၼ်ႈၼႆႉ သမ်ႉပၼ်ၼမ်ႉၼၵ်းဝႆႉတီႈဝႃႉ လူဝ်ႇသင် ၶႂ်ႈလႆႈသင် လွင်ႈသင် ဢီႈသင်ပေႃး ဢီႈသင်ဢမ်ႇပေႉ ၼႃႇ ပီႈၼွင်ႉ၊ ဢီႈသင်ဢမ်ႇပေႃး ဢီႈသင်ဢမ်ႇပေႉ ဢမ်ႇလူဝ်ႇလႆႈၵူဝ်သင် ၼႃႇ ပီႈၼွင်ႉၶႃႈ။ မၢၼ်ႈၼႆႉသမ်ႉ သၢင်ႈဝႆႉပၼ်တီႈဝႃႉ၊ ဝႃႉသမ်ႉမႃးသၢင်ႈပၼ်တီႈမိူင်းလႃးႁေ တင်း ဝၢၼ်ႈႁႆးႁေ ၼႃႇ ပီႈၼွင်ႉၼေႃႈ။ ၵမ်းၼႆႉၵေႃႈ ဝၢၼ်ႈႁႆးၵေႃႈ ၸႂ်ယႂ်ႇၸႂ်ၵႆဝႃႉ ဢမ်ႇဝႃႈၵၢၼ်မိူင်း ဢမ်ႇဝႃႈၵၢၼ်သိုၵ်း ၵွတ်ႇၶေႃး ၵွတ်ႇၶေႃးတႄႉ ဢမ်ႇၸႂ်ႈၶႃႈၼႃႇ။ ထႃႈၵွတ်ႇၶေႃးၼႆႉ ပိူၼ်ႈႁွင်ႉႁူဝ်ပဵင်းၵၼ် ၵွတ်ႇဢႅဝ် ပီႈၼွင်ႉၼႃႇ ၵွတ်ႇဢႅဝ်ဝႃႉ ပီႈၼွင်ႉၼႃႇ ၵွတ်ႇဢႅဝ်ဝႃႉၼႆႉ ပိူၼ်ႈႁွင်ႉ မၼ်းတေဝႃႈ ၵွတ်ႇၶေႃးၼႃႇ ပီႈၼွင်ႉၼႃႇ။ ၵွတ်ႇၶေႃး ၸႂ်ႈ ပီႈၼွင်ႉ ပေႃးၵွတ်ႇၶေႃးၼႆႉ ၵူၼ်းႁူဝ်ပဵင်းၵၼ် ၵူၼ်းႁဝ်းၼႆႉ ပေႃးႁူဝ်ပဵင်းၵၼ်ၼႆ တေၵွတ်ႇၶေႃးၵၼ်။ ထႃႈၵွတ်ႇဢႅဝ်ၼႆ ႁူဝ်ဢမ်ႇပဵင်း။ ပေႃးၵွတ်ႇဢႅဝ်ၼႆ ႁဝ်းၵွတ်ႇဢႅဝ်ပိူၼ်ႈၼႆ ၸင်ႇၼၼ်ဝႃႈ ႁဝ်းတႅမ်ႇသေပိူၼ်ႈ။ မိူၼ်ၼင်ႇ ၶူဝ်းၶဵဝ်ၵွတ်ႇဢႅဝ်ဝႃႉၼႆ မၼ်းပွင်ႇဝႃႈ ၶူဝ်းၶဵဝ်ၼႆႉ ၶူဝ်းၶဵဝ် သိုၵ်းၶူဝ်းၶဵဝ် ႁဝ်းၶႃႈၼႆႉၼႃႇ ဢမ်ႇလႆႈပဵင်းဝႃႉ။ တသၢင်းၵေႃႈ တိုၼ်းပဵင်း၊ မၢၼ်ႈၵေႃႈ တိုၼ်းပၼ်ပဵင်း ပီႈၼွင်ႉႁဝ်းၼႃႇ။ မၢၼ်ႈၵေႃႈ တိုၼ်းပၼ်ပဵင်း တသၢင်း၊ ဝႃႉၵေႃႈ တိုၼ်းပၼ်ပဵင်း၊ ဝႃႉၵေႃႈ တိုၼ်းပၼ်တၶူဝ်းၶဵဝ် တသၢင်းၶူဝ်းၶဵဝ် ပဵင်းဝႃႉလူး။ မၢၼ်ႈၵေႃႈ တိုၼ်းပၼ်တသၢင်းၶူဝ်းၶဵဝ် ပဵင်းဝႃႉမိူၼ်ၵၼ် ပီႈၼွင်ႉ။ ၵွပ်ႈပိူဝ်ႈၼၼ်ၼႆ ၼင်ႇႁိုဝ်ပေႃးလႆႈဢိင်ၺႃး ဢိင်ၺႃး ပိုင်ႈၽႃး ႁႂ်ႈၶူဝ်းၶဵဝ် ပိုင်ႈႁူမ်ႈပိုင်ႈၽွႆးၵႂႃႇၼၼ်ႉ ႁႂ်ႈပေႃးယူႇလွတ်ႈ ပီလႂ်ပီၼၼ်ႉ လႆႈၶိုၼ်း လႆႈၶိုၼ်းၼၼ်ႉ လိူၼ်လႂ်လိူၼ်ၼၼ်ႉၵႂႃႇၼၼ်ႉၼႆ ႁႂ်ႈပွင်ႇဝႃႈ ႁႂ်ႈၶူဝ်းၶဵဝ် မီးတီႈၸႂ်ယႂ်ႇၼႆၵႂႃႇ ၽွင်ႈတႅၵ်ႈၼႆႉၼႃႇ ႁႂ်ႈမီးတီႈၸႂ်ယႂ်ႇၸႂ်ၵႆၼႆၵႂႃႇ ႁႂ်ႈမီးတီႈၸႂ်ယႂ်ႇ ၼႂ်း လွင်ႈယူႇသၢင်ႈႁဵတ်းသၢင်ႈၵႂႃႇ ၼႂ်းမိူင်းတႆးပွတ်းႁွင်ႇ ပီႈၼွင်ႉၵေႃႈၼႃႇ။ လွင်ႈတၢင်းမၼ်းတႄႉ ပဵၼ်ၸိူင်ႉၼၼ်။ ဢၼ်ၵႂႃႇႁူပ်ႉထူပ်းမၢၼ်ႈမႃးၼႆႉ ၵႂႃႇယၢမ်း ၵႂႃႇမႃးၼမ်ၼႃႇ ၵႂႃႇမႃးၸိူင်ႉႁိုဝ်ၵေႃႈ ပေႃးၵႂႃႇမႃး ႁိုင်ၼၢၼ်း ၶႂ်ႈၵေႃႈမႃးယိုဝ်း RCSS ႁႂ်ႈၼၼ်ႉတိၵ်းတိၵ်းဢႃႈ ပီႈၼွင်ႉၼႃႇ။ ၼၼ်ႉၼႃႇ ပဵၼ်ၸိူင်ႉၼႆဢႃႈ။ ထိုင်ဝႃႈ ပီႈၼွင်ႉၵူၼ်းမိူင်းတႆးႁဝ်း ၵဝ်ၶႃႈၶႂ်ႈႁႂ်ႈလၢတ်ႈၼႄ ၵူၼ်းမိူင်းတႆးႁဝ်းဝႃႈ ပွင်ႇၸႂ်ၸွမ်းငဝ်းလၢႆး ၵၢၼ်သိုၵ်း ဢၼ်သိုၵ်းပွတ်းႁွင်ႇၶဝ် တင်းမိူင်းလႃးလႄႈ ၵွတ်ႇၶေႃး ဢၼ်တင်းဝႃႉသေ မႃးၵဝ်းၼႂ်းမိူင်းတႆးပွတ်းႁွင်ႇႁဝ်းၶႃႈၼႆႉ ပီႈၼွင်ႉၼႃႇ။ မၼ်းၼႃႇသေၸူၼ် ပီႈၼွင်ႉၼႃႇ၊ ၼႃႇသေၸူၼ် ၼႃႇသေၸူၼ် 600 500 800 ၵေႃႈ ပီႈၼွင်ႉၵူၼ်းမိူင်းတႆးၵၼ်ၼေႃႈ။ ပဵၼ်ၸိူင်ႉၼၼ်ၼႆႉ ပီႈၼွင်ႉၵူၼ်းမိူင်းတႆးၵဝ်ၶႃႈဝႃႈ ႁိုဝ်လႆႈၸိူင်ႉၼၼ်ၼႃႇၼႆႉ ပေႃးၵႂႃႇဢုပ်ႇၵၼ်မႃး လႄႈ မႃးႁဵတ်းလွင်ႈၶိုၼ်ႈယႂ်ႇမႂ်ႇသုင်ပၼ် တွၼ်ႈတႃႇပီႈၼွင်ႉတႆးႁဝ်း ၸၢဝ်းၶိူဝ်းတႆး တင်းမူတ်းတင်းသဵင်ႈၼႆႉ ႁဝ်းၶႃႈၵေႃႈ ဢမ်ႇဝႃႈသင်ၵၼ်ၼႃႇ ပီႈၼွင်ႉၼႃႇ။ လွင်ႈႁူပ်ႉထူပ်း လွင်ႈဢုပ်ႇဢူဝ်းမၢၼ်ႈၼႆႉတႄႉ မၼ်းမီးတင်းလွင်ႈလႆႈလႄႈ လွင်ႈသုမ်းယူႇၼႃႇ။ ၵေႃႈၼႃႇ ပေႃးဢုပ်ႇၵၼ်တီႈၼႆႈ မၼ်းမႃးယိုဝ်း RCSS တိၵ်းတိၵ်းၼႆႉ မၼ်းလၢၵ်ႇလၢႆးၵၼ်ၼႆ ပီႈၼွင်ႉၶဝ်ၼႃႇ။ ၼၼ်ႉၼႃႇ ပေႃးဢုပ်ႇၵၼ်ၼၼ်ႉၵေႃႈ သမ်ႉဝၢႆႇပၢၵ်ႇၵွင်ႈၸူး RCSS ႁႄ ၵေႃႈဢုပ်ႇမၢၼ်ႈမႃး မႃးယိုဝ်း RCSS ႁႄ ၵေႃႈဢုပ်ႇမၢၼ်ႈမႃး မႃးယိုဝ်း RCSS ၼႆ တိၵ်းတိၵ်းၼႆႉ မၼ်းမီးၸိူင်ႉၼၼ်ၼႃႇ ပီႈၼွင်ႉၵူၼ်းမိူင်းတႆးႁဝ်းၶႃႈ။ ဢၼ်တီႈမၼ်းလၢၵ်ႇလၢႆးၼႆႉၼႃႇ တီႈၵဝ်ၶႃႈမႃးတိူၼ်း မႃးၽၢင်ႉပၼ် ပီႈၼွင်ႉၵူၼ်းမိူင်းတႆးႁဝ်း တေလႆႈပွင်ႇၸႂ်ၸွမ်းငဝ်းလၢႆး ဢၼ်ၶဝ်လႆႈၵႂႃႇထူပ်း လႆႈၵႂႃႇထူပ်းမၢၼ်ႈၼႃႇ ပီႈၼွင်ႉႁဝ်းၶႃႈ။ ပေႃးပဵၼ်တၢင်းလွင်ႈတၢင်းၶိုၼ်ႈယႂ်ႇမႂ်ႇသုင် ဝႃႉႁေ မိူင်းလႃးႁေ ဝၢၼ်ႈႁႆးႁေၼႆ တူပ်ႇမၢၼ်ႈတူၺ်းလူး ပီႈၼွင်ႉႁဝ်းၶႃႈ။ ပေႃးၶႂ်ႈႁဵတ်းၵၢၼ်မိူင်းၸႅတ်ႈၸၢင်ႇ ပေႃးၶႂ်ႈႁႂ်ႈဝႃႈ ႁဝ်းၼႆႉလူဝ်ႇလႆႈ ဢဝ်မိူင်းၸၢဝ်းၶိူဝ်းတႆးႁဝ်းၶိုၼ်းၼိူဝ်ၼႆႉ ႁဝ်းပွတ်းႁွင်ႇၼႆႉ ႁဝ်းလူဝ်ႇၽွမ်ႉၵၼ်ၼေႃႈ။ ဢၼ်ၼႆႉ ႁဝ်းပဵၼ်လၵ်းပဵၼ်ၵၢၼ်မၼ်းၼေႃႈ။ ၼင်ႇႁိုဝ်ၶၢင်ပေႃးတေဢမ်ႇၶဝ်ႈမႃး တၢင်းပွတ်းႁွင်ႇၼႆႉလႆႈၼႆၼႆႉ ၶၢင်ပေႃးတေဢမ်ႇမႃးၽိုတ်ႉၶဝ်ႈမႃးၼႂ်းမိူင်းတႆးပွတ်းႁွင်ႇၼႆႉၼႆႉ ၼႂ်းၽႅၼ်ႇလိၼ်တႆးပွတ်းႁွင်ႇၼႆႉၼႆႉ မိူင်းလႃးႁေ ၶူဝ်းၶဵဝ်ႁေ ဝၢၼ်ႈႁႆးႁေ ဝႃႉႁေၼႆႉ ႁူမ်ႈႁွမ်းၵၼ်ၼႆႉ သပ်းတင်းမၢၼ်ႈတင်းၶၢင်ၵႂႃႇၼႆလႄႈ ဢၼ်ၼႆႉတႄႉ ႁဝ်းၶႃႈတူပ်းတိၼ်တူပ်းမိုဝ်းပၼ်ၼႃႇ ပီႈၼွင်ႉၶဝ်ၼႃႇ။ ႁဝ်းၶႃႈတူပ်းတိၼ်တူပ်းမိုဝ်းပၼ် တူပ်းတႄႉတူပ်းဝႃႈ ပေႃးၸိူင်ႉၼၼ် ၼႆသမ်ႉၸႂ်ႈ ပီႈၼွင်ႉၼႃႇ။ ၵႂႃႇဢုပ်ႇမၢၼ်ႈ ၵႂႃႇဢုပ်ႇမၢၼ်ႈ ပိူၼ်ႈႁွင်ႉၵႂႃႇ ၵႂႃႇၸွမ်းၶူဝ်းၶဵဝ် ပိူၼ်ႈႁွင်ႉၵႂႃႇ ၵႂႃႇၸွမ်းၶူဝ်း ၵႂႃႇၸွမ်းပိူၼ်ႈ ႁူႉၶႃႈ ႁူႉၶႃႈလူး။ မိူင်းလႃးပဵၼ်ႁိုဝ် တင်းမၢၼ်ႈၵေႃႈႁူႉလူး 50% 50% ၼႆႉ ယူႇပႃႈတႂ်ႈမၢၼ်ႈၼႃႇလူး။ ဢမ်ႇဝႃႈပၵ်းပိူင်ၵူႈၸၢတ်ႈၵူႈသင်ၵူႈလွင်ႈၼၼ်ႉတႄႉ ပိူၼ်ႈႁွင်ႉငိၼ်းၸၼ်းယေးၸုမ်းမၢၼ်ႈၼႆႉ ၶဝ်ၵေႃႈယွမ်းႁပ်ႉဢဝ်ၼႃႇ။ မိူင်းလႃးၼႆႉ ငိၼ်းၸၼ်းယေးၸုမ်းမၢၼ်ႈလူး။ မိူင်းလႃးၼႆႉ ဢမ်ႇၸႂ်ႈဢဝ်မိူင်းၵွၼ်းၶေႃ ပီႈၼွင်ႉႁဝ်း ၸွင်ႇဝႆႉၼႃႇ။ မိူင်းလႃးၼႆႉ ဢမ်ႇၸႂ်ႈဢဝ်လွင်ႈသုၼ်ႇလႆႈသုၼ်ႇပဵၼ်ၵူၼ်းမိူင်းတႆး ပီႈၼွင်ႉႁဝ်း ဢမ်ႇၸႂ်ႈၶႃႈ။ ဢမ်ႇၸႂ်ႈပွင်ႇၸႂ်။ မိူင်းလႃးၼႆႉ ဢမ်ႇၸႂ်ႈတႃႇတေဢဝ်လွင်ႈလွတ်ႈလႅဝ်း ဢမ်ႇၸႂ်ႈၶႃႈ ပီႈၼွင်ႉၼႃႇ။ လွင်ႈလွတ်ႈလႅဝ်းၸၢဝ်းၶိူဝ်းတႆးၼႆႉ ဢမ်ႇၸႂ်ႈၶႃႈ။ မၼ်းပဵၼ်မိူင်းလႃးၼႆႉ မိူင်းလႃးၼႆႉ မၼ်းပွင်ႇဝႃႈ ပွတ်းၼႃႈလိၼ်တွၼ်ႈၼၼ်ႉၵူၺ်း။ ဢၼ်တီႈလႆႈဢုပ်ႉပိူင်ႇၽွင်းငမ်းၼၼ်ႉ မၼ်းပွင်ႇဝႃႈပဵၼ်လုတ်ႉတေႃႇ ပိူၼ်ႈပၼ်ဢၶႂၢင်ႉယေး ဢုပ်ႉပိူင်ႇၽွင်းငမ်းတူဝ်ၸဝ်ႈၵဝ်ႇၵၼ်ၼၼ်ႉ မၢၼ်ႈပၼ်ဢုပ်ႉပိူင်ႇၽွင်းငမ်းတူဝ်ၸဝ်ႈၵဝ်ႇ မိူဝ်ႈယၢမ်းဝၢၼ်ႈမိူင်း တိုၵ်ႉပဵၼ်ၸိူင်ႉၼႆၼႆႉ ၼႆႉ ပဵၼ်လႆႈၶဝ်ပၼ်ဝႆႉၵူၺ်း ပီႈၼွင်ႉၵၼ်ၼႃႇ။ လႄႈ ႁႂ်ႈယူႇၸွမ်းပၵ်းပိူင်မၢႆမီႈ တေလႆႈပၼ်ၵႃႉပၼ်ၶၢႆ ႁဵတ်းသၢင်ႈၵႂႃႇ လွင်ႈၶိုၼ်ႈယႂ်ႇမႂ်ႇသုင် ၸွမ်းၼင်ႇဢေႇရီႇယႃႇ 15 ဝၢၼ်ႈႁိုဝ် 20 ဝၢၼ်ႈႁိုဝ်ၼႆ ၵႃႈၼၼ်ႉၵူၺ်း။ ၶႂႃႉၵႂႃႇထႅင်ႈၵေႃႈ ဢမ်ႇလႆႈဢႃႈ ၼၼ်ႉၼႃႇ။ ပေႃးဝႃႈ မၢၼ်ႈပၼ်လႆႈမွၵ်ႈ 20 ဝၢၼ်ႈၼႆႉ မဵဝ်းၼႆႉ မၼ်းဝႃႈ သွင်မဵဝ်းၼႆႉ သၢမ်မဵဝ်းၼႆႉၼႆႉ ၵႃႈလႆႈၼၼ်ႉၵူၺ်း ပီႈၼွင်ႉၼႃႇ။ ႁဵတ်းလၢႆပီၵေႃႈယဝ်ႉ 10 ပီ 100 ပီ 1000 ပီ ၵႃႈလႆႈသၢမ်မဵဝ်းၼႆႉၼၼ်ႉၵူၺ်း ပီႈၼွင်ႉၼႃႇ။ တႄႇၶႂၢင်ႉၵၼ် သီႇမဵဝ်းၼႆႉၼႆႉ တိုၼ်းဢမ်ႇလႆႈ ပီႈၼွင်ႉၼႃႇ။ ၵွပ်ႈပိူဝ်ႈမၼ်းမီးၼႂ်းၶေႃႈတူၵ်းလူင်းဝႃႈ မႂ်းတေလႆႈယူႇၵႃႈၼႆႈ ၵိၼ်ၵႃႈၼႆႈ ထၢင်ႇၵႃႈၼႆႈ ၼွၼ်းၵႃႈၼႆႈ ႁဵတ်းၵႃႈၼႆႈ သၢင်ႈၵႃႈၼႆႈၼႃႇ မႂ်းတေဢမ်ႇလႆႈၵႂႃႇတၢင်းလႂ်။ ပေႃးဝႃႈမႂ်းႁဵတ်းဢဝ်ၸွမ်း ၸိူဝ်းဢၼ်ႁဝ်းဢဝ်ၶႂၢင်ႉ ႁဝ်းၶႂၢင်ႉပၼ်ၼႆတႄႉ မႂ်းၶႂ်ႈႁဵတ်းသင်ႁဵတ်း ဢၼ်တီႈဢမ်ႇပၵ်းပိူင် ဢၼ်တီႈဢမ်ႇၽိတ်းပၵ်းပိူင် ဢုပတေႇ ၶွင်မိူင်းမၢၼ်ႈ ၸိုင်ႈမိူင်းမၢၼ်ႈၼၼ်ႉ မႂ်းသၢင်ႈၵႂႃႇႁဵတ်းၵႂႃႇ ပီႈၼွင်ႉၶဝ်ၼႃႇ။ ဢၼ်ၼႆႉမၼ်းႁဵတ်းယူႇတီႈ မိူၼ်ၼင်ႇမိူင်းလႃးႁဵတ်းၼႆႉ ဢမ်ႇၸႂ်ႈဝႃႈၽၢတ်ႇဢွၵ်ႇမၢၼ်ႈလူး ပီႈၼွင်ႉၶဝ် ယူႇပႃႈတႂ်ႈမၢၼ်ႈလူး။ မိူင်းလႃးၼႆႉ ႁဝ်းမႃးတူၺ်းလႆႈ တူၺ်းၸွမ်းငဝ်းလၢႆးမိူင်းလႃးၼႆႉ ဢမ်ႇၸႂ်ႈၽၢတ်ႇဢွၵ်ႇမၢၼ်ႈလူး ပီႈၼွင်ႉၶႃႈ။ ယူႇပႃႈတႂ်ႈမၢၼ်ႈလူး ႁဵတ်းၸွမ်းမၢၼ်ႈ ၵိၼ်ၸွမ်းမၢၼ်ႈ ယူႇသၢင်ႈၸွမ်းမၢၼ်ႈၵႂႃႇၼႆႉ မိူင်းလႃးၼႆႉ။ ၵမ်းၼႆႉ မႃးတူၺ်းၸွမ်းၶူဝ်းၶဵဝ်ၵေႃႈ ၶဝ်ၶႂ်ႈႁဵတ်းၸွမ်းမိူင်း မိူင်းလႃး ပီႈၼွင်ႉၼႃႈ၊ ၶႂ်ႈႁဵတ်းမိူင်း မိူင်းလႃး ယူႇၸွမ်း ယူႇမိူၼ်ၼင်ႇမိူင်းလႃးၼၼ်ႉၼႃႇ ပီႈၼွင်ႉၶႃႈၼႃႈ။ ၼႆႉ ဢမ်ႇပိူင်ႈၵၼ်။ ၵမ်းၼႆႉ ၶူဝ်းၶဵဝ်သေ မိူင်းလႃး ႁႂ်ႈမႃးတႅပ်း မႃးတႅၵ်ႈၼိူင်းၵၼ်တင်းဝႃႉၼႆႉ သမ်ႉပဵၼ်ၵေႃႉမဵဝ်းမဵဝ်း။ ဝႃႉၼႆႉ သမ်ႉမိူၼ်ယွၼ်းၸိုင်ႈမိူင်းၼႃႇ ပီႈၼွင်ႉႁဝ်းဝူၼ်ႉတူၺ်းၼၼ်ႉၼႃႇ။ ဝႃႉသမ်ႉယွၼ်းၸိုင်ႈမိူင်း ယွၼ်းဢုပ်ႉပိူင်ႇႁင်းၶေႃ ၽၢတ်ႇဢွၵ်ႇတႆး တေဢမ်ႇၶႂ်ႈယူႇပႃႈတႂ်ႈတႆး ဢမ်ႇၶႂ်ႈလႆႈ ဢမ်ႇၶႂ်ႈယူႇၼႂ်းပႃႈတႂ်ႈလူင်ပွင်ၸိုင်ႈတႆး မိူင်းတႆးၼႆလူး။ ဝႃႉၼႆႉ ပိူၼ်ႈၽၢတ်ႇ ပိူၼ်ႈၸိူင်ႉၼၼ်။ ၵမ်းၼႆႉ မိူင်းလႃးၼႆႉ သမ်ႉဢမ်ႇၸႂ်ႈလူး ပီႈၼွင်ႉၶႃႈ၊ ဢမ်ႇလႆႈၽၢတ်ႇဢွၵ်ႇ။ ဝၢၼ်ႈႁႆးၵေႃႈ ဢမ်ႇလႆႈၽၢတ်ႇဢွၵ်ႇ၊ ယႃႇပေလၢတ်ႈလွင်ႈၽၢတ်ႇဢွၵ်ႇ၊ ယႃႇပေလၢတ်ႈလွင်ႈၵွၼ်းၶေႃၼႆ ဝၢၼ်ႈႁႆးၶဝ် တိုၼ်းလၢတ်ႈဝႆႉသေ ပီႈၼွင်ႉ။ ၵေႃႈပဵၼ်ၸိူင်ႉၼၼ်ၼႆ တေလႆႈဢုပ်ႉပိူင်ႇၽွင်းငမ်း မိူၼ်မိူင်းလႃးၼၼ်ႉၼႃႇ ပီႈၼွင်ႉ။ ပေႃးပဵၼ်ၸိူင်ႉၼၼ်ၼႆ ပီႈၼွင်ႉႁဝ်း ဝူၼ်ႉတီႈလဵဝ် ၶူဝ်းၶဵဝ်လႄႈတင်းမိူင်းလႃးၼႆႉ တေပႃးၵူၼ်းမိူင်းတႆးပွတ်းႁွင်ႇႁဝ်းၶႃႈ ဢွၵ်ႇပူၼ်ႉတႂ်ႈၶီႈၶႃႈမၢၼ်ႈၼၼ်ႉ ဢမ်ႇပူၼ်ႉလႆႈ ပီႈၼွင်ႉၵေႃႈ ပဵၼ်ၵႂၢမ်းလႆႈၶႃႈ။ ႁဵတ်းႁိုဝ်ၵေႃႈ ပဵၼ်ၵႂၢမ်းလႆႈ။ ၵမ်းၼႆႉ ၼႂ်းမိူင်းလႃးၼႆႉ ပဵၼ်သမ်ႉဝႃႈ ၶဝ်ႁဵတ်းၵႂႃႇၸိူင်ႉၼၼ်ၼေႃႈ၊ ၶဝ်ယူႇပႃႈတႂ်ႈမၢၼ်ႈၼႆႉ ႁဵတ်းသၢင်ႈၵႂႃႇ ၼႂ်းဢေႇရီႇယႃႇ ၼႃႈတီႈၵုမ်းၵမ်ၶဝ်ၼၼ်ႉ။ ထၢမ်ဝႃႈ လီႁႃႉ၊ လီယူႇၸႃႉ၊ လီယွၼ်ႉပွၼ်ႉတွၼ်ႈၼိုင်ႈ၊ လီဢၼ်တီႈပီႈၼွင်ႉႁဝ်းၶႃႈ လႆႈၸၢမ်ႇၵႃႈၼၼ်ႉၵူၺ်း။ ၵူၺ်းၼႃႇ မၼ်းမႃးၶႂၢႆးယႅၵ်ႈပႅတ်ႈဝႃႈ ၵူၼ်းမိူင်းလႃး ၼႃႈတီႈဢုပ်ႉပိူင်ႇၽွင်းငမ်းမိူင်းလႃး ၸုမ်းၸဝ်ႈၸၢႆးလိၼ်းမိူင်းလႃးၼႆႉ မၼ်းမႃးၶႂၢႆးပႅတ်ႈထႅင်ႈၵူၼ်းႁဝ်းၵမ်းၼႆႉ ၵၢႆပဵၼ်ဝႃႈ ၵူၼ်းမိူင်းလႃး ပေႃးမႃးပဵၼ်ဝၢၼ်ႈႁႆးမႃး ၵၢႆပဵၼ်ၵူၼ်းဝၢၼ်ႈႁႆး ႁႂ်ႈၼႆထႅင်ႈ ၵမ်းၼႆႉ မၢၼ်ႈၼႆႉ မႃးၶႂၢႆးပဵၼ်ၵူၼ်းမိူင်းတႆးႁဝ်းၶႃႈထႅင်ႈ ပီႈၼွင်ႉႁဝ်း မိူၼ်ၼင်ႇမႃးၶႂၢႆးဝႃႈ ၵူၼ်းပွတ်းၸၢၼ်း ၵူၼ်းပွတ်းႁွင်ႇ ၵူၼ်းၸဝ်ႈယွတ်ႈသိုၵ်း ၵူၼ်းၸဝ်ႈပၢင်ႇၾႃႉ ႁႂ်ႈၼႆၼႃႇ ပီႈၼွင်ႉႁဝ်းၼႃႇ။ ဢၼ်ၼႆႉၵေႃႈ မၢၼ်ႈမႃးၶႂၢႆးၵူၼ်းမိူင်းတႆးႁဝ်းၶႃႈၼႆႉ တႅၵ်ႇယႅၵ်ႈထႅင်ႈၼႆႉ ဢၼ်ၼႆႉႁဝ်းၶႃႈဢမ်ႇႁူႉတူဝ်ၼႃႇ ပီႈၼွင်ႉၼႃႇ။ ပေႃးၵူၼ်းႁူႉတူဝ်လႆႈ ဢေႃႈ ၸွင်ႇဝႃႈမၢၼ်ႈၼႆႉ မၼ်းမႃးၶႂၢႆးၼႆ။ ၵမ်းၼႆႉ မိူၼ်ၼင်ႇမိူင်းလႃးၵေႃႈ ၵူမ်ႈႁူဝ်တေႃႇမၢၼ်ႈၼႃႇ ႁဵတ်းၼိၼ်းၶျၢၼ်းယေး လွင်ႈငၢၼ်းယဵၼ်။ မိူင်းလႃးလႄႈတင်းဝႃႉၼႆႉ ပိူင်ႈၵၼ်ထႅင်ႈ ပီႈၼွင်ႉႁဝ်းၼႃႇ။ ပိူင်ႈၵၼ်ထႅင်ႈ။ ဝႃႉၼႆႉ ပိူၼ်ႈၵုမ်းၵမ်လႆႈ ဢေႇရီႇယႃႇ ၼႃႈတီႈၵုမ်းၵမ် ႁူဝ်ပၢၵ်ႇတဵမ် မၢၼ်ႈၵေႃႈ ပိူၼ်ႈပၼ်ၶဝ်ႈၼႃႇ။ မၼ်းတီႈမိူင်းလႃးၼႆႉ သမ်ႉဢမ်ႇၸႂ်ႈၼႃႇ ပီႈၼွင်ႉၼႃႇ သမ်ႉဢမ်ႇၸႂ်ႈၼႃႇ။ လၢႆးႁဵတ်းတင်းမိူင်းလႃးတင်းဝႃႉ သမ်ႉႁၢမ်းသမ်ႉပိူင်ႈၵၼ်။ တင်းႁဵတ်းဢၢၼ်းၽူႈယႂ်ႇၵူၼ်းလူင်ဝႃႉ တင်းမိူင်းလႃးၵေႃႈ သမ်ႉပိူင်ႈၵၼ် ပီႈၼွင်ႉၼႃႇ။ ပေႃးပဵၼ်ၼၼ်ၼႆ မိူင်းလႃးၼႆႉ မၼ်းပဵၼ်ပုၼ်ႈပၢင်သုၼ်ႇတူဝ်ၸဝ်ႈၵဝ်ႇ ဢၼ်ပီႈၼွင်ႉသိုၵ်းပွတ်းတၢင်းဢွၵ်ႇၶူင်းၼၼ်ႉၵူၺ်း ပီႈၼွင်ႉၶႃႈၼႃႇ။ ၵမ်းၼႆႉ ဝၢၼ်ႈႁႆးၵေႃႈ သမ်ႉၶွႆႈမိူင်းလႃး ၶႂ်ႈႁဵတ်းၸိူင်ႉၼၼ် ထိုင်ဝႃႈ ယႃႇပေၽၢတ်ႇယၢၼ်မၢၼ်ႈ ႁဝ်းၵေႃႈ တေလႆႈယူႇၸွမ်းသိုၵ်းၸၢဝ်းၶိူဝ်းၵႂႃႇတိၵ်းတိၵ်း။ ၼႆႉ ၵေႃႈဝႃႈၸိူင်ႉၼၼ်ၵေႃႈ ယူႇၸွမ်းသိုၵ်းၸၢဝ်းၶိူဝ်းၵႂႃႇ။ ၵေႃႈဝႃႈ သိုၵ်းၸၢဝ်းၶိူဝ်း ယူႇၸွမ်းသိုၵ်းၸၢဝ်းၶိူဝ်းၵႂႃႇၵေႃႈလႆႈ။ သိုၵ်းၸၢဝ်းၶိူဝ်းၵေႃႈ ႁူႉၼႃႇဝႃႈ ၶူဝ်းၶဵဝ်ၵေႃႈ ယူႇၸွမ်းသိုၵ်းၸၢဝ်းၶိူဝ်း ၶႂ်ႈႁဵတ်းၵၢၼ်ၵေႃႈ ၸွမ်းသိုၵ်းၸၢဝ်းၶိူဝ်း။ ပေႃးႁဝ်းၽိတ်း ပေႃးႁဝ်းၽွမ်ႉၵၼ်ၼႃႇ တႆးႁဝ်းၽွမ်ႉၵၼ်ၼႆႉ သိုၵ်းၸၢဝ်းၶိူဝ်းတေယိုဝ်းႁဝ်း တေပိတ်းႁဝ်း တေၽိတ်းႁဝ်း တေပေႃႉႁဝ်း တေထုပ်ႉႁဝ်း တေႁၼ်ၽိတ်းႁၼ်ပိူင်ႈႁဝ်း ႁဵတ်းၼႆၼႃႇ ပီႈၼွင်ႉ။ ပေႃးပဵၼ်ၸိူင်ႉၼၼ်ၼႆ မိူင်းလႃး ဝၢၼ်ႈႁႆးၼႆႉၵေႃႈ ၶႂ်ႈဢုပ်ႉပိူင်ႇၽွင်းငမ်းဝၢၼ်ႈႁႆးၼၼ်ႉၵူၺ်း မိူၼ်ၼင်ႇမိူင်းလႃးၼႃႇ ပီႈၼွင်ႉႁဝ်းၶဝ်ၼႃႇ။ ၵႃႈၼႆႉ မၼ်းၵေႃႈပိူင်ႈၵၼ်မႃး တင်းပျီႇတူႉၸိတ်ႉ ပၢင်ႇလႅင်းသႂ်ႁဝ်းၼႆႉ ပဵၼ်ၵႂႃႇႁႂ်ႈၼႆ ပီႈၼွင်ႉၼႃႇ။ ၵႃႈၼႆႉ မႃးထတ်းတူၺ်းၼႆႉ မၼ်းပဵၼ်လွင်ႈပၢႆးမၢၵ်ႈမီးၼၼ်ႉၵူၺ်း ပီႈၼွင်ႉၶႃႈၼႃႇ။ ပၢႆးမၢၵ်ႈမီးလႄႈ လွင်ႈသုၼ်ႇလႆႈသုၼ်ႇပဵၼ် ၽူႈဢွၼ်ႁူဝ် ၸုမ်းလႂ်ၸုမ်းၼၼ်ႉလႄႈ ၶႄႈၼၼ်ႉၵူၺ်း ပီႈၼွင်ႉၼႃႇ။ မၼ်းပဵၼ်ပုၼ်ႈပၢင်တႃႇ ၵူၼ်းတင်းမိူင်းပတ်းပိုၼ်ႉ ၶျၢၼ်းသတဵတ်ႉ 62,500 လၵ်းမႆးၼၼ်ႉ ဢမ်ႇလႆႈပွၼ်းလီမၼ်းၼႆ ႁႂ်ႈပီႈၼွင်ႉႁဝ်းလႆႈထတ်းသၢင်ၸွမ်း။ ၵမ်းၼႆႉ ႁဵတ်းသင်လႃႇ ASEAN ၼႆႉ ပိူၼ်ႈပေႉၵူဝ် ပိူၼ်ႈပေႉၸင်းလႃႇၼႆ ဝႃႈပိူၼ်ႈပေႉၵူဝ်ၼေႃႈ ပီႈၼွင်ႉ ဢမ်ႇၵူဝ်။ ႁဵတ်းသင်ပိူၼ်ႈပေႉၸင်း ASEAN လႃႇၼႆ ASEAN ၼႆႉ သမ်ႉဝႃႈ ႁဝ်းတေၽၢတ်ႇဢွၵ်ႇ ၽၢတ်ႇဢွၵ်ႇၵၼ် ယူႇတီႈပေႃႈမႄႈၵူၼ်းမိူင်းတႆးတင်းမူတ်း ၼႆႉၼႃႇ ပီႈၼွင်ႉႁဝ်းၶႃႈ။ မၼ်းပိူင်ႈၵၼ်ၶႃႈ တင်းပေႃႈထဝ်ႈယွတ်ႈ တင်းပေႃႈထဝ်ႈယွတ်ႈသိုၵ်းၶဝ် ၽူႈဢွၼ်ႁူဝ်ၶူဝ်းလၢႆးၶဝ်ၼႆႉ မၼ်းဝူၼ်ႉပိူင်ႈ မိူင်းတႆးႁဝ်းၶႃႈၼႆႉ မိူင်းၸၢဝ်းၶိူဝ်းတႆးၼႆႉ 62,500 လၵ်းမႆးၼႆႉ မၼ်းၸႂ်ႈမီးတီႈလွႆတႆးလႅင်းဝႆႉလူး ၼႃႇ ပိူၼ်ႈဝူၼ်ႉၸိူင်ႉၼၼ်။ ၽၢတ်ႇဢွၵ်ႇႁၢမ်း ၽၢတ်ႇဢွၵ်ႇႁၢမ်းၼႆ မၢၼ်ႈဝူၼ်ႉလၢတ်ႈလူး ပေႃးသူၼၼ်ႉ သူတေဢမ်ႇလႆႈၽၢတ်ႇဢွၵ်ႇမႃးၼႆ မၢၼ်ႈၼႆႉဝႃႈမၼ်းလဵဝ်လူး ပီႈၼွင်ႉၶဝ်။ ၵေႃႈလႄႈ ၸဝ်ႈသိုၵ်းဝႃႈ ၽၢတ်ႇဢွၵ်ႇ ၽၢတ်ႇဢွၵ်ႇၵၼ်တႄႉ မၼ်းယူႇတီႈၵူၼ်းမိူင်းၼႃႇ ပီႈၼွင်ႉၶဝ်။ ပေႃးၵူၼ်းမိူင်းႁဝ်းၼႂ်းမိူင်းတႆး တင်းသဵင်ႈပတ်းပိုၼ်ႉဝႃႈ ႁဝ်းဢမ်ႇၽၢတ်ႇဢွၵ်ႇၼေႃႈ ယူႇတီႈၵူၼ်းမိူင်း။ ပေႃးၵူၼ်းမိူင်းတႆးဝႃႈ ႁဝ်းလူဝ်ႇၽၢတ်ႇဢွၵ်ႇ မိူၼ်ၼင်ႇၵူၼ်းၼွၵ်ႈမိူင်းၶဝ် မၼ်းႁဵတ်းၵၼ်ၼၼ်ႉၼႃႇ ႁဝ်းဢမ်ႇၶႂ်ႈယူႇတႆး ႁဝ်းဢမ်ႇၶႂ်ႈယူႇတႆးဢင်းၵိတ်ႉ ႁဝ်းဢမ်ႇၶႂ်ႈယူႇတႆးရတ်ႉသျႃးၼႆ မိူၼ်ၼင်ႇသူႇတၢၼ်ႇ မိူၼ်ၼင်ႇယူႇၶရဵၼ်းၼၼ်ႉၼႃႇ ပီႈၼွင်ႉၶဝ်ၼႃႇ။ ဝၼ်းၼၼ်ႉ ၶဝ်ၵေႃႈတိုၼ်းတႅၵ်ႇမႃးၸၢၵ်ႇရတ်ႉသျႃးၼၼ်ႉ ပီႈၼွင်ႉၶႃႈ။ ပိူၼ်ႈတွတ်ႇၶႅပ်းၵၢင်ၸႂ်ဝႃႈ ႁဝ်းယူႇႁင်းၶေႃၵူၺ်းႁဝ်းၼႆ မၼ်းၸိူင်ႉၼၼ်။ ပေႃးပဵၼ်ၸိူင်ႉၼၼ်ၼႃႇ ပေႃးၵူၼ်းမိူင်းတႆးႁဝ်း ၽွမ်ႉမၼ်းၸိူင်ႉၼၼ်ၼႆ မၼ်းပွင်ႇဝႃႈ 62,500 လၵ်းမႆး တင်းၵႂၢင်ႈၵႅပ်ႈမိူင်းၸၢဝ်းၶိူဝ်းတႆးႁဝ်းၼၼ်ႉၼႆ ႁဝ်းတိုၼ်းတေပဵၼ်ၸဝ်ႈၶွင်။ ၵူၺ်းၼႃႇ ပေႃးႁဝ်းၶႃႈယူႇၸွမ်းမိူၼ်ၼင်ႇမိူင်းလႃးႁဝ်း ပၢင်ႇလႅင်းသႂ်ႁဝ်း ဝၢၼ်ႈႁႆးႁဝ်း ၸိူင်ႉၼၼ်တႄႉ မၼ်းပွင်ႇဝႃႈ ႁဝ်းပႅတ်ႈယဝ်ႉ ပီႈၼွင်ႉၶဝ် ဢၼ်ၼၼ်ႉ မိူၼ်ၼင်ႇႁဝ်းတႅပ်းပႅတ်ႈယဝ်ႉဝႃႈ ႁဝ်းပွတ်ႇပႅတ်ႈယဝ်ႉ ႁဝ်းၽႅတ်ႈပႅတ်ႈယဝ်ႉဝႃႈ ဢၼ်တီႈၸႃႇၶျုၵ်ႈပၢင်လူင် 62,500 လၵ်းမႆးၼၼ်ႉ မၼ်းၸႂ်ႈဝႃႈ ၵမ်းၼႆႉ မိူင်းလႃးတႄႉ ႁူႉဝႃႈ တၢင်းၵႂၢင်ႈၵႅပ်ႈ ဢၼ်မၢၼ်ႈပၼ်ၼၼ်ႉ ၵႂၢင်ႈၵႅပ်ႈ ဢေႇၵႃႉမၼ်း ပရမၢၼ်း 5000 ဢေႇၵႃႉ ႁိုဝ်ၵႃႈၼၼ်ႉၵူၺ်းဢႃႈ။ ဝၢၼ်ႈႁႆးၵေႃႈ တင်းတေလႆႈႁူႉဝႃႈ မၢၼ်ႈပၼ် ဢုပ်ႉပိူင်ႇၽွင်းငမ်း တၢင်းၵႂၢင်ႈၵႅပ်ႈ လၢႆမွၵ်ႈ 4000 ဢေႇၵႃႉႁႃႉ ၼၼ်ႉၵေႃႈ 10000 ဢေႇၵႃႉႁႃႉၼႆ ၵႃႈၼၼ်ႉၵူၺ်းဢႃႈ ပီႈၼွင်ႉၶဝ်ၼႃႈ။ မၼ်းႁူႉၸၵ်းဝႃႈ ဢၼ်ၶမ်းဝႃႈ လွင်ႈတၢင်းဝႃႈ 62800 လၵ်းမႆးၼၼ်ႉ ပီႈၼွင်ႉၶဝ်ၼႃႈ မၼ်းၸႂ်ႈ။ ၵေႃႈၼႆ ပေႃးပီႈၼွင်ႉၼႃႈ ဢုပ်ႉပိူင်ႇၽႂ် ဢုပ်ႉပိူင်ႇမၼ်း မၢၼ်ႈပၼ် ဢုပ်ႉပိူင်ႇၵႂႃႇ ၵေႃႈၼႆ ၵေႃႈသမ်ႉဢမ်ႇပူၼ်ႉမၢၼ်ႈၼၼ်ႉၼႃႇ ပီႈၼွင်ႉၶႃႈ ဢမ်ႇပူၼ်ႉမၢၼ်ႈၼၼ်ႉၼႃႇ။ မၢၼ်ႈၵေႃႈသမ်ႉပဵၼ်ၶုၼ်ႁေႃၶမ်းၶိုၼ်းၼႆၵေႃႈ ယူႇလႄႈ ယူႇလႄႈ ပွၵ်ႈၼၼ်ႉပွၵ်ႈၼႆႉ ယွမ်ႇၼႆႉ ဝၢၼ်ႈၼၼ်ႉမိူင်းၼႆႉ ႁႂ်ႈၼႆ မၢၼ်ႈၵေႃႈပၼ်ယူႇၵႂႃႇတီႈတီႈၵမ်းၼႆႉ။ ၵေႃႈၼႆ ၶုၼ်မိူင်းမၼ်း မိူၼ်ၼင်ႇၸဝ်ႈပၢင်ႇၾႃႉၶဝ် လုၵ်ႈၵေႃႇမတီႇဝၢၼ်ႈႁႆးၶဝ် လႆႈၵိၼ်လႆႈလီ ႁဵတ်းႁိူၼ်းဢုတ်ႇ ႁဵတ်းႁိူၼ်းပႅၼ်ႈ မီးရူတ်ႉမီးၵႃး မိူၼ်ၼင်ႇမိူင်းလႃးၵေႃႈ တူၺ်းလႄႈ ပီႈၼွင်ႉၵေႃႈ ပေႃးတူၺ်းထႅဝ်တီႈမိူင်းလႃးၼႆႉ ၶိုၼ်ႈယႂ်ႇမႂ်ႇသုင်ၼႃႇ။ မၼ်းၸႂ်ႈမိူင်းတႆးႁဝ်းၶႃႈၼႆႉ မၼ်းၸႂ်ႈမီးတီႈမိူင်းလႃး မၼ်းၸႂ်ႈမီးတီႈဝၢၼ်ႈႁႆး မၼ်းၸႂ်ႈမိူင်းတႆးႁဝ်း မၼ်းၸႂ်ႈမီးတီႈလွႆတႆးလႅင်းဝႆႉလူး ပီႈၼွင်ႉႁဝ်းၶႃႈ ဝူၼ်ႉလီလီလူး။ မၼ်းၸႂ်ႈမိူင်းတႆးႁဝ်း မၼ်းၸႂ်ႈဝႃႈမီးတီႈပၢင်ႇလႅင်းသႂ်ၵူၺ်းလႄႈ မိူင်းတႆးႁဝ်းၶႃႈလႄႈ ၶိူဝ်းတႆးႁဝ်းၶႃႈၼႆႉ ၽတ်းပိုၼ်ႉ 2500 လၵ်းမႆး တၢင်းၵႂၢင်ႈၵႅပ်ႈမၼ်းၼႆႉ လႅၼ်လိၼ်မၼ်းၸၢပ်ႈၽႂ်ၸၢပ်ႈၽႂ်ၼႆ ႁဝ်းၵေႃႈတေႁူႉ၊ တၢင်းတူၵ်းၸၢပ်ႈၽႂ် တၢင်းဢွၵ်ႇၸၢပ်ႈၽႂ် တၢင်းတႂ်ႈၸၢပ်ႈၽႂ်ၼႆ ႁဝ်းၵေႃႈႁူႉလူး ပီႈၼွင်ႉႁဝ်းၶႃႈ။ ၸႂ်ႈႁႃႉ ပီႈၼွင်ႉႁဝ်းၶႃႈ။ ပေႃးဝႃႈႁဵတ်းၸွမ်းမၢၼ်ႈမိူၼ်ၸိူင်ႉၼၼ်တႄႉ ၵွႆလူး ပီႈၼွင်ႉႁဝ်းၶႃႈ။ တႆးႁဝ်းၶိုၼ်း တႅပ်းၽႅၼ်ႇလိၼ်တႆးႁဝ်းပႅတ်ႈလူး ပီႈၼွင်ႉႁဝ်းၶႃႈ။ ႁဵတ်းၸွမ်းမၢၼ်ႈလူး။ ၵွပ်ႈၼၼ် ၵေႃႈၶႃႈၸင်ႇမႃးတိုၵ်းသူၼ်းၼႄ ပီႈၼွင်ႉၵူၼ်းမိူင်းတႆးႁဝ်းၶႃႈဝႃႈ သိုၵ်းသၢမ်ၸုမ်း ဢၼ်ၵႂႃႇဢုပ်ႇမၢၼ်ႈၼၼ်ႉၵေႃႈ မၼ်းပဵၼ်ၽွၼ်းလီတႃႇတႆးႁဝ်း။ ၵႂႃႇဢုပ်ႇမိူဝ်ႈလႂ်မိူဝ်ႈလႂ်ၵေႃႈ ပေႃးဢုပ်ႇမႃးယဝ်ႉ မႃးယိုဝ်း RCSS မႃးယိုဝ်း RCSS ၵွပ်ႈပိူဝ်ႈၼၼ်လႄႈ ႁဵတ်းသင်ၶဝ်ၸင်း RCSS ၵွပ်ႈပိူဝ်ႈ RCSS ၼႆႉ တႃႇတေဢၢၼ်းဢဝ်မူတ်းမူတ်း ၼႃႇ မိူင်းတႆးၼႆႉ တႃႇတေဢၢၼ်းဢဝ်မူတ်းမူတ်း။ ၶဝ်သမ်ႉဝႃႈ ပေႃးဢၢၼ်းဢဝ်မူတ်းမူတ်း ၶဝ်ၵေႃႈတေဢမ်ႇလႆႈပဵၼ်ၸဝ်ႈပဵၼ်ၶုၼ်ၼၼ်ႉၼႃႇ မုၵ်ႉတႅၵ်ႈ ပီႈၼွင်ႉၶဝ်ၼႃႇ။ ၼၼ်ႉၼႃႇ မၼ်းၵေႃႈၽိတ်းပိူင်ႈၵၼ်ၼၼ်ႉၼႃႇ။ မိူၼ်ၼင်ႇ RCSS ၼႆႉဝႃႈ ဢဝ်ၵူၼ်းမိူင်းတႆးဝႃႈ ပေႃးမိူင်းတႆးႁဝ်းၵႂၢင်ႈၵႂၢၵ်ႈ ထိုင်ၼႆ ၽႅဝ်ၼႆဢေႃႈ မိူင်းတႆးႁဝ်းတေလႆႈ ဢမိင်ႉတႆးႁဝ်း ၸိူဝ်ႉၶိူဝ်းတႆးႁဝ်း လွင်ႈသုၼ်ႇလႆႈသုၼ်ႇပဵၼ်တႆး တေလႆႈထိုင်ၵႃႈၼၼ်ႉၼႆၼေႃႈ ပီႈၼွင်ႉၶႃႈ။ RCSS ၼႆႉ မိူၼ်ၼင်ႇ ၸဝ်ႈယွတ်ႈသိုၵ်းၶဝ် ပီႈၼွင်ႉၼေႃႈ ၸဝ်ႈယွတ်ႈသိုၵ်းၶဝ် ပိူၼ်ႈဝႃႈၸိူင်ႉၼၼ်လူး ပီႈၼွင်ႉၶႃႈ။ ပေႃးပဵၼ်ၸိူင်ႉၼၼ် ႁိုဝ် သိုၵ်းၸိူင်ႉၼႆၼႃႇ မၼ်းၼမ်ၸႂ်လူး ပီႈၼွင်ႉႁဝ်းၶႃႈ။ မၼ်းၶႂ်ႈယွမ်းမၼ်းၼႃႇၶႃႈမႃး။ ပေႃးပဵၼ်ၸိူင်ႉၼၼ် ၸဝ်ႈယွတ်ႈသိုၵ်းၼႆႉ ဢၢၼ်းဢိုၼ်ႁဝ်း ဢၢၼ်းၵိၼ်ႁဝ်း ဢၢၼ်းဢဝ်ႁဝ်း ႁဵတ်းၼႆၼၼ်ႉၼႃႇ ၵႃႈၼႆႉ ထိုင်ဝႃႈ သၢၼ်ၶတ်း RCSS ၶႂ်ႈပၼ် RCSS ယႂ်ႇၼႃႇ ႁူမ်ႈတိၼ်ႁူမ်ႈမိုဝ်းၼႆ သၢၼ်ၶတ်း RCSS ႁႂ်ႈလဵၵ်ႉလူင်း လဵၵ်ႉလူင်းၼႃႇ ဝႃႈ RCSS လဵၵ်ႉလူင်းလူင်း ၵႃႈၼႆႉ ၶဝ်ၵေႃႈတေယူႇပဵၼ်ပွတ်းပဵၼ်တွၼ်ႈ ႁင်းၽႂ်မၼ်း ယူႇၸွမ်းမၢၼ်ႈၵႂႃႇၵၼ် မၢၼ်ႈပၼ်ၵႃႉပၼ်ၶၢႆ မၢၼ်ႈၵေႃႈၶႂ်ႈႁဵတ်း ၵႃႉၵႃႉၶၢႆၶၢႆ ၶွင်ၽိတ်းပၵ်းပိူင် ဢီႈသင်သင် မၢၼ်ႈၵေႃႈပၼ်ၶဝ်ႁဵတ်းၵႂႃႇၵမ်းၼႆႉ ဝႃႈၼႂ်းၶိူဝ်းၽႂ်ၶိူဝ်းမၼ်း ၶိူဝ်းတႆးၵေႃႈ ၶႂ်ႈၵိၼ်သင်ၵိၼ် ၶႂ်ႈႁဵတ်းသင်ႁဵတ်း မႂ်းၶႂ်ႈသိုဝ်ႉ မႂ်းၶႂ်ႈၶၢႆ ပဵၼ်သင် မၢၼ်ႈၵေႃႈပၼ်လူးလၢတ်ႈယဵၼ်ၼႃႇ ပီႈၼွင်ႉ ႁၼ်ယူႇမိူဝ်ႈ ႁၼ်တေႃႇယၢမ်းလဵဝ်ၼႆႉၼႃႇ ၼႃႇ။ ဢၼ်ၼႆႉၵေႃႈ ပီႈၼွင်ႉၵူၼ်းမိူင်းတႆးႁဝ်းၵေႃႈ လႆႈႁၼ်တူဝ်ထူပ်းတႃ ႁၼ်ယူႇလီလီ ႁင်းၽႂ်မၼ်းယူႇၼႃႇ ပီႈၼွင်ႉၵေႃႈၼႃႇ။ ဢၼ်ၼႆႉၵေႃႈ ပီႈၼွင်ႉႁဝ်းၵေႃႈ တေလႆႈႁူႉၼႃႇ ၸွမ်းၼင်ႇတီႈၵဝ်ၶႃႈလၢတ်ႈမႃးၼႆႉ။ ၵွပ်ႈပိူဝ်ႈၼၼ် ၶူဝ်းလၢႆးတင်းမိူင်းလႃး ၸိူင်ႉၼၼ် မၼ်းပိူင်ႈၵၼ်ၼႃႇ ပၢႆးဝူၼ်ႉပိူင်ႈၵၼ် တင်းမၢၵ်ႇဢွၵ်ႇပိူင်ႈၵၼ်ၼႃႇ ပၢႆးဝူၼ်ႉ ၸဝ်ႈယွတ်ႈသိုၵ်းလႄႈတင်းဝႃႉၼႆႉ ပိူင်ႈၵၼ်ၵႃႈ။ ပေႃးဝႃႉၼႆႉ ပိူၼ်ႈဢၢၼ်းဢဝ်မိူင်းဝႃႉၼေႃႈ၊ ပေႃးၸဝ်ႈယွတ်ႈသိုၵ်းၵေႃႈ ဢၢၼ်းဢဝ်မိူင်းတႆး ၸဝ်ႈၶိူဝ်းတႆးႁဝ်းၶိုၼ်းၶႃႈလူး ၼႆႉၼႃႇ ပီႈၼွင်ႉၼေႃႈ။ မၼ်းသွင်ၸဝ်ႈၼႆႉ မၼ်းပဵၼ်ၼႅဝ်းၼႆႉ။ ပေႃးမိူင်းလႃးသမ်ႉ ဢၢၼ်းဢဝ်မိူင်းလႃး ၶိုၼ်ႈယႂ်ႇမႂ်ႇသုင်ဝႆႉ၊ ဝၢၼ်ႈႁႆးသမ်ႉ ဢၢၼ်းဢဝ်ဝၢၼ်ႈႁႆး ၶိုၼ်ႈယႂ်ႇမႂ်ႇသုင်ဝႆႉလူး ပီႈၼွင်ႉႁဝ်းၶႃႈ။ ၼၼ်ႉၼႃႇ မၼ်းပဵၼ်ၵၼ်ၼၼ်ႉၼႃႇ ပီႈၼွင်ႉႁဝ်းၶႃႈၼႃႇ။ ဢၼ်ၼႆႉၵေႃႈ ႁႂ်ႈပီႈၼွင်ႉႁဝ်းပွင်ႇၸႂ်။ ပိူၼ်ႈဝႃႈ ၼယူဝ်းပၢႆး သလူဝ်းၵႅၼ်ႇ ၼယူဝ်းပၢႆးၶွင်တပ်ႉသိုၵ်းမိူင်းလႃးလႄႈ တင်း ပေႃႈထဝ်ႈယွတ်ႈသိုၵ်းၼႆႉတႄႉ ပိူၼ်ႈၵေႃႈဝႃႈ ဝႃႉၶဝ်ဢၢၼ်းဢဝ်မိူင်းဝႃႉၵွၼ်းၶေႃၼၼ်ႉ ၸိူင်ႉၼႆ ပီႈၼွင်ႉႁဝ်းၶႃႈ။ မၼ်းယွၼ်ႉတီႈမၢၼ်ႈၼေႃႈ။ ၸဝ်ႈယွတ်ႈသိုၵ်းၶဝ်ၵေႃႈ ဢၢၼ်းဢဝ်ၸၢဝ်းမိူင်းၸိုင်ႈ မိူင်းၸၢဝ်းၶိူဝ်းတႆးႁဝ်း ႁႂ်ႈလွတ်ႈလႅဝ်းသဝ်းၶေႃၼၼ်ႉၼႃႇ ပီႈၼွင်ႉၶႃႈ။ ၽၢတ်ႇဢွၵ်ႇဢမ်ႇၽၢတ်ႇဢွၵ်ႇမႃးၼၼ်ႉ ယူႇတီႈၵူၼ်းမိူင်းၼႆၵမ်းလဵဝ်ၼၼ်ႉၼႃႇ။ ၵွပ်ႈပိူဝ်ႈၼၼ်ၼႃႇ မၢၼ်ႈၸင်ႇၵူဝ်ၵၼ်ၼၼ်ႉ ပီႈၼွင်ႉၶႃႈၼႃႇ။ မၢၼ်ႈၸင်ႇၵူဝ်ၸဝ်ႈယွတ်ႈသိုၵ်း ၵူဝ်ၸဝ်ႈယွတ်ႈသိုၵ်းပဵၼ်ယႂ်ႇ ၵူဝ်ၸဝ်ႈယွတ်ႈသိုၵ်းႁႅင်းၼမ် ၵူဝ်ၸဝ်ႈယွတ်ႈသိုၵ်းႁႅင်းၵိုၼ်း ၵူဝ်ၸဝ်ႈယွတ်ႈသိုၵ်း ၽႄတိူၼ်းၵႂႃႇတၢင်းၼႃႈတိၵ်းတိၵ်း ၵႂႃႇၶႂၢၵ်ႈတပ်ႉ ဝၢင်းတပ်ႉ ပွႆႇတပ်ႉၵႂႃႇတီႈၼၼ်ႈၼႆႉ ၸင်ႇဝႃႈ ၸဝ်ႈယွတ်ႈသိုၵ်းၼႆႉ ၶႂၢၵ်ႈၼႃႈလိၼ်လူင် ၵႂႃႇတၢင်းပွတ်းႁွင်ႇတိၵ်းတိၵ်းၼႆႉ ႁႂ်ႈၼႆ ဢဝ်ၼႆႉ မၼ်းပဵၼ်ပႅတ်ႉသၼႃႇၼၼ်ႉၼႃႇ ပီႈၼွင်ႉၶႃႈ။ ၼၼ်ႉၼႃႇ ၵေႃႈပီႈၼွင်ႉတေလႆႈပွင်ႇၸႂ်ၼႃႇ။ ဝၼ်းမိူဝ်ႈၼႆႉၵေႃႈ ၶိုၼ်းလိုမ်းမႃးၵေႃႈလႆႈ မႂ်ႇသုင်ၵူၼ်းသဵင်ၵမ်းၶႃႈ ၵေႃႈၶႃႈလႆႈမိူဝ်းႁိူၼ်းၼေႃႈ မႂ်ႇသုင်ၶႃႈၼေႃႈ မႂ်ႇသုင်ၶႃႈ မႂ်ႇသုင်ၶႃႈၼေႃႈ မႂ်ႇသုင်ပီႈၼွင်ႉၶႃႈ ၵူၼ်းသဵင်ၵမ်းၶႃႈ တီႈၶဝ်ႈမႃးပၼ်ဢဵၼ်ပၼ်ႁႅင်းၼေႃႈ။ ဢဝ်ၶႃႈ ၶိုၼ်းလိုမ်းမႃးၵေႃႈလႆႈၶႃႈ မီးၵိၼ်ၵေႃႈယၢမ်းၶႃႈ။ ၼွၼ်းတီႈလႂ်ၼႆႉ ၼွၼ်းတီႈလႂ်။